မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး တၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၽေးၼမ်ႉထူမ်ႈၼႆၶႃႈဢေႃႈ။ လႆႈႁူႉဝႃႈ တီႈမိူင်းတႆးပွတ်းႁွင်ႇၼႆႉ ၾူၼ်တူၵ်းႁႅင်းဢမ်ႇထၢတ်ႇ ႁႅဝ်ၵေႃႈ ၼမ်ႉတူႈၼႆႉၼွင်းၶိုၼ်ႈၼႆၶႃႈ။ တႄႇဢဝ်မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ပီ 2026 တေႃႇထိုင်ဝၼ်းထီႉ 20 လိူၼ်ထူၼ်ႈ 7 ပီ 2026 ၶၢဝ်းတၢင်းႁိုင် 4 ဝၼ်းၼႆႉ ယွၼ်ႉၾူၼ်တူၵ်းႁႅင်းဢမ်ႇထၢတ်ႇသေၵေႃႈ ႁဵတ်းႁႂ်ႈၼမ်ႉတူႈၼွင်းၶိုၼ်ႈႁႅင်း ၸမ်ထူၼ်ႈသူၼ်မၢၵ်ႇၸွၵ်း သူၼ်ၶဝ်ႈၵၢပ်ႇ ၼႃး ပေႃႈမႄႈပီႈၼွင်ႉၵူၼ်းမိူင်းထုင်ႉမိူင်းယဵၼ်လႄႈ ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈၵေႃႈ ဢွၼ်ၵၼ်မႆႈၸႂ် ၵူဝ်ပဵၼ်ၽေးၼမ်ႉထူမ်ႈထႅင်ႈ ဝႃႈၼႆၶႃႈဢေႃႈ။ သူၼ်ၼႃးဢၼ်လႆႈမႆႈၸႂ်ၵူဝ်ၺႃးၽေးၼမ်ႉထူမ်ႈၼႆႉတႄႉၵေႃႈ ပဵၼ်သူၼ်ၼႃးဢၼ်မီးဝႆႉႁိမ်းၾင်ႇၼမ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇတီႈဝၢၼ်ႈဢၢႆႇ ဝၢၼ်ႈၵုင်းမူင်ႈ ဝၢၼ်ႈၶူဝ်မႃႉ ဝၢၼ်ႈမိူင်းယဵၼ် ၸဵမ်ၸိူဝ်းၼႆႉၶႃႈ။ မိူဝ်ႈပူၼ်ႉမႃးၼႂ်းပီ 2023 2025 ၼၼ်ႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ၾူၼ်တူၵ်းႁႅင်းဢမ်ႇထၢတ်ႇသေ ႁဵတ်းႁႂ်ႈၼမ်ႉတူႈၼွင်းၶိုၼ်ႈ ထူမ်ႈၺႃးသူၼ်မၢၵ်ႇၸွၵ်း သူၼ်ၶဝ်ႈၵၢပ်ႇ ၼႃး ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းထုင်ႉမိူင်းယဵၼ် လႆႈလူႉသုမ်းၸွမ်းတင်းၼမ်လႄႈ ၼွင်းၶဝ်ႈၽႅဝ်တီႈၼႂ်းႁိူၼ်းၼႂ်းယေး ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပွၵ်ႉဢီႇႁင်း ၼႂ်းပွၵ်ႉသၢမ် ဝဵင်းၼမ်ႉတူႈ ၸဵမ်ၸိူဝ်းၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈၽဵတ်ႉ SSPP Info တၢင်ႇဝႆႉၼႆၶႃႈဢေႃႈ။ တီႈပီႈၼွင်ႉႁဝ်းၶႃႈယူႇမိူဝ်ႈၼႆႉ ပဵၼ်ႁိုဝ်ၽွင်ႈၶႃႈ ၸွင်ႇမီးၾူၼ်တူၵ်းၶႃႈႁႃႉ ၵေႃႈယွၼ်းႁႂ်ႈၵူႈၵေႃႉလွတ်ႈၽေးၵၼ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး တၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇၶႃႈၼေႃႈ။ ၵေႃႈတေလႆႈဝႃႈပဵၼ်လွင်ႈတီႈဢၼ်လီပၵ်းတႃပႂ်ႉတူၺ်းၶႃႈၼႃႇ ဝႃႈမၼ်းတေပဵၼ်ႁိုဝ်ပဵၼ်ႁႃမႃးထႅင်ႈ ႁဵတ်းၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဢၼ်တီႈပိူၼ်ႈဢုပ်ႇၵၼ်ၼႂ်းပီတေႃႇၼၼ်ႉၶႃႈလူး လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉ မၼ်းတေမႃးၸိူင်ႉႁိုဝ်ထႅင်ႈၼႆ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လီပၵ်းတႃပႂ်ႉတူၺ်းယူႇ ၼင်ႇၶိုတ်းၶိုတ်းၸမ်ၸမ် ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇၼႆႉၶႃႈၼႃႇ ပူၼ်ႉမႃးၼႂ်းပီ 2025 သူႇၸူး 2026 ၼႆႉ ၾၢႆႇတၢင်းမိူင်းၶႄႇၶဝ်ၼႆႉၵေႃႈ မီးလွင်ႈမႄႈၶႂၢၵ်ႈ ၼင်လိၼ် ႁဵတ်းႁူဝ်ႉလႅၼ်လိၼ် ႁႂ်ႈပဵၼ်လႅၼ်ၶႅၼ်ႈတတ်းမိူင်းတေႃႇမိူင်း ႁဵတ်းၸိူင်ႉၼႆမႃး။ ၼႃႈလိၼ်ဢၼ်ၼႆႉသမ်ႉၼႆႉ မၼ်းတိတ်းၸပ်းတင်းမိူင်းတႆး မိူင်းၶၢင် ၸိူဝ်းၼႆႉၶႃႈ။ တၢင်းယၢဝ်းလႅၼ်လိၼ်မိူင်းႁူမ်ႈတုမ် လႄႈတင်းမိူင်းၶႄႇၼႆႉ တင်းသဵင်ႈတင်းမူတ်း တေမီးယူႇ 1323 လၵ်း 2129 ၵီႇလူဝ်ႇမီႇတႃႇ။ ၼႃႈလိၼ်မိူင်းတႆးလႄႈၶႄႇ တိတ်းၸပ်းၵၼ် တၢင်းယၢဝ်းမၼ်းၼႆႉ တေမီးယူႇမွၵ်ႈ 658 လွၵ်းလၵ်း ပေႃးဢဝ်ၵီႇလူဝ်ႇမီႇတႃႇမၼ်းဝႃႈၼႆၸိုင် 1060 ၵီႇလူဝ်ႇမီႇတႃႇ ၸိူဝ်းၼႆႉၼႆၶႃႈ။ လွင်ႈႁဵတ်းႁူဝ်ႉလဵၵ်းတတ်းၶႅၼ်ႈၼႆႉတႄႉ ပဵၼ်တႃႇၼႄဝႃႈ ၶွပ်ႇလႅၼ်ၸိုင်ႈမိူင်းထိုင်တီႈလႂ်ၼႆၶႃႈၼေႃႈ။ ၵႅတ်ႇၶႄၵူၼ်းလၵ်ႉလွမ်ၶဝ်ႈမိူင်း ႁႄႉၵင်ႈလွင်ႈၵႃႉၶၢႆၼွၵ်ႈမၢႆမီႈ လႄႈလွင်ႈယႃႈမဝ်းၵမ် လႄႈၸိူဝ်းၼႆႉ။ ၼွၵ်ႈလိူဝ်သေၼၼ်ႉ လိူဝ်သေဝႃႈမီးႁူဝ်ႉၶႅၼ်ႈၵူၺ်းယဝ်ႉၵူၺ်း ဢမ်ႇၵႃးၶႃႈၼႃႇ တႃႇပႂ်ႉတူၺ်းလူလွမ်လႅၼ်လိၼ်တၢင်းၶဝ်ႈမိူင်းၼႆႉၼႆ မီးဝႆႉပႃး တင်ႈဝႆႉပႃးၵွင်ႈထၢႆႇ CCTV ၸိူင်ႉၼႆပႃးထႅင်ႈ ယဝ်ႉၵေႃႈ ၵူၼ်းပႂ်ႉဢဝ်ႁူမ်ႇလူမ်ႈ ၸိူင်ႉၼႆၵေႃႈမီးပႃးထႅင်ႈ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ သၢႆငၢႆငဝ်းလၢႆးမၼ်းၼႆႉတႄႉၵေႃႈ ပဵၼ်ဝႃႈႁဵတ်းၸိူင်ႉၼႆယဝ်ႉၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈလွမ်ႉႁူဝ်ႉၼႆ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ မိူဝ်ႈပူၼ်ႉမႃးၼႆႉၵေႃႈ မီးၶၢဝ်ႇဢဝ်ဢွၵ်ႇမႃး လွင်ႈဝႃႈလွင်ႈလွမ်ႉႁူဝ်ႉၼႆႉ မၼ်းၶဝ်ႈမႃးၼႂ်းၽႅၼ်ႇလိၼ်မိူင်းႁူမ်ႈတုမ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ လွင်ႈၼႆႉ သၢႆငၢႆငဝ်းလၢႆး ဢမ်ႇတေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆ ဢၼ်ၼႆႉႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇ ႁဵတ်းၸိူင်ႉၼႆၼႃႇ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၵူၺ်းၼႆၶႃႈ။ ၵမ်းၼႆႉတႄႉၵေႃႈ ႁဝ်းၶႃႈတေမႃးဢုပ်ႇဢူဝ်းၵၼ်ယဝ်ႉ။ ပေႃးဝႃႈႁဝ်းၶႃႈမႃးတူၺ်းၾၢင်ႁၢင်ႈဢၼ်ပိူၼ်ႈႁဵတ်းႁူဝ်ႉၼႆႉၼႆၼေႃႈ ႁဝ်းတူၺ်းၼႂ်းၶႅပ်းႁၢင်ႈၼႆႉၶႃႈၼႃႇ ႁဵတ်းဝႆႉၶိုင်ၶိုင်ၶႅမ်ႉၶႅမ်ႉငမ်းလဵဝ်ၼေႃႈ သုင်သုင် ႁဵတ်းၸိူင်ႉၼႆၼေႃႈ။ ၼင်ႇႁိုဝ်ၵူၼ်းတေဢမ်ႇၸၢင်ႈလွမ်ၶဝ်ႈဢွၵ်ႇမိူင်းဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ သၢႆငၢႆငဝ်းလၢႆးၼႂ်းဝၼ်းမိူဝ်ႈၼႆႉၶႃႈ လူးပဵၼ်ႁိုဝ်ၽွင်ႈလႄႈၸိူင်ႉၼႆ ပီႈၼွင်ႉၶႃႈ တေၶႂ်ႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ ၵေႃႈယိၼ်းလီႁူမ်ၸူမ်းႁပ်ႉတွၼ်ႈ။ ပေႃးႁဝ်းမႃးတူၺ်းႁူဝ်ႉဢၼ်မိူဝ်ႈၵႆႈပဵၼ်ႁူဝ်ႉဢုတ်ႇၼေႃႈ ဢၼ်ၼၼ်ႉပဵၼ်ႁူဝ်ႉၼၢမ်လဵၵ်း။ ပေႃးဝႃႈႁဝ်းမႃးတူၺ်းႁူဝ်ႉၼၢမ်လဵၵ်းႁဵတ်းၼႆၵေႃႈ တႃႇၵူၼ်းတေၶၢမ်ႈၵႂႃႇမႃးၵေႃႈ မၼ်းငၢႆႈဢေႃႈၶႃႈၼေႃႈ။ ဢေႃႈၶႃႈ မၼ်းၵေႃႈပဵၼ်ႁဵတ်းၼႆမႃးယဝ်ႉ ႁဵတ်းၼႆၶႃႈၼႆႉၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ လုၵ်ႉတီႈလွင်ႈၼႆႉႁေ ၵမ်းၼႆႉ ႁဝ်းမႃးဢၢၼ်ႇတၢင်းႁၼ်ထိုင်ၵၼ်ယဝ်ႉၶႃႈ။ မိူဝ်ႈဝႃးၼႆႉ ၶႃႈဢမ်ႇလႆႈဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈဝႃးၼႆႉ မီးၽႂ်လႆႈတူၺ်း ပိူၼ်ႈပိတ်းမၢၵ်ႇၼင် လူၵ်ႈလုမ်ႈၾႃႉၽွင်ႈၶႃႈ။ သပဵင်ႇလႆႈၵႂႃႇၶႃႈၼႃႇ ပီႈၼွင်ႉၼွင်ႉႁဝ်းၶႃႈ။ ၼွင်ႉမူဒဵင်ႈၵေႃႈ ၼွင်ႉမူဒဵင်ႈ မိူဝ်ႈတဵင်ႈ ၼွင်ႉမူဒဵင်ႈၼႆႉ မၼ်းလိူၵ်ႈသီသွမ်ႇၶႃႈၼေႃႈ။ ၼွင်ႉမူဒဵင်ႈၵေႃႈ လၢမ်းမႅၼ်ႈယဝ်ႉ ႁဵတ်းၼႆၼႃႇ။ မၼ်းၵေႃႈဢမ်ႇပဵၼ်သင်ၶႃႈၼေႃႈ လွင်ႈၸိူင်ႉၼႆလႆႈၶႃႈၼႃႇ။ ၵေႃႈ ပၢင်ပိတ်းမၢၵ်ႇၼင် လူၵ်ႈလုမ်ႈၾႃႉ ၼႂ်းပီ 2026 ၼႆႉ ဢၼ်လႆႈထီႉၼိုင်ႈၵႂႃႇၵေႃႈ ပဵၼ်သပဵင်ႇၼႆယဝ်ႉၶႃႈ။ မႃးဢၢၼ်ႇတၢင်းႁၼ်ထိုင်ၶႃႈ တၢင်းႁဝ်းထုင်ႉမၢဝ်းၼႆႉ လွၼ် ဢမ်ႇၼၼ် ၵုၼ်ၼႆၶႃႈဢေႃႈ။ မၢင်ၵေႃႉတႄႉၵေႃႈ ႁွင်ႉဝႃႈ လွၼ်ၵုၼ်ၼႆဢေႃႈ ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈလၢၼ်ႉၼႆၶႃႈ။ မႃးထႅင်ႈၶႃႈ တိူဝ်ႉႁူင်ႇ ပွင်ႇဝႃႈ တႆးၶူင်းၼႆၶႃႈ။ ဢေႃႈ ဝႃႈၼၼ်ၼေႃႈၶႃႈ။ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ ၶႃႈႁဝ်းဢမ်ႇမၼ်ႈၸႂ်ဝႃႈ ၸွင်ႇမၼ်း မိူၼ်ႁၢင်ႈတီႈသိပ်းသွင်ပၼ်းၼႃးၵေႃႈမီး ဢီႈသင်ၵေႃႈ ဢၼ်ၵႂၢမ်းတႆးႁဝ်းဝႃႈၼႆႉ ဢေႃႈ တႆးႁဝ်း ၵႂၢမ်းတႆးႁဝ်း တေႁွင်ႉဝႃႈ တႆးၶူင်းၼႆၼေႃႈ။ တိူဝ်ႉႁူင်း တိူဝ်ႉႁူင်ႇၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵၢမ်ႇပိူၼ်ႈလီ ၵူၼ်းလူင်ၶႅၼ်ႇ ၶႄႇၵေႃႈၸွႆႈ ၸပၢၼ်ႇၵေႃႈၸွႆႈ။ ပေႃးၶႄႇႁၼ်ၸပၢၼ်ႇၶဝ်ၸွႆႈ 500 လၢၼ်ႉယဝ်ႉ ၶႄႇသမ်ႉတေၸွႆႈထႅင်ႈ 800 လၢၼ်ႉ ၵိၼ်ၼွၼ်း ၵိၼ်ၼွၼ်းဝႃႈ။ ဢေႃႈၶႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃး။ ပေႃးဝႃႈႁဝ်းၶႃႈမႃးတူၺ်းၼႆၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇတီႈႁၼ်ၼၼ်ႉယဝ်ႉၶႃႈ။ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉၶႅမ်ႇပူဝ်းတီးယႃး ပီႈၼွင်ႉၶမဵၼ်ၶဝ်ၼႆႉၶႃႈၼႃႇ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ ၶဝ်ၵေႃႈတုၵ်ႉၶမိူၼ်ၵၼ်ၶႃႈၼေႃႈ။ မိူဝ်ႈၽွင်းပၢၼ်ၶဝ်ႁွင်ႉဝႃႈ ၶမဵၼ်လႅင်လႄႈ ၸိူင်ႉၼႆၼေႃႈ မိူင်းၶဝ်ၼႆႉၵေႃႈ သုၵ်ႉသုၵ်ႉသၵ်ႉသၵ်ႉ ၸွင်ႇမႅၼ်ႈၶႃႈႁိုဝ်။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ တေလႆႈဝႃႈ သၢႆငၢႆငဝ်းလၢႆးမၼ်းၵေႃႈလီမႃး မၼ်းၵေႃႈၶႅၼ်းမႃး ႁဵတ်းၸိူင်ႉၼႆၶႃႈၼႃႇ။ မီးၽူႈႁူႉၶဝ်မၢင်ၵေႃႉ ပိူၼ်ႈၵေႃႈၶႆႈၼႄ ပိူၼ်ႈၵေႃႈပၢႆးၼႄဝႃႈ မိူၼ်ၸိူင်ႉၼင်ႇ ၽူႈၼမ်းၶႅမ်ႇပူဝ်းတီးယႃးၶႃႈၼေႃႈ သူမ်တဵတ်ႉႁုၼ်းသဵၼ်းၼႆႉ ပိူၼ်ႈၵေႃႈဢဝ်လုၵ်ႈပိူၼ်ႈၼႆႉ ၵႂႃႇႁဵၼ်းၼွၵ်ႈမိူင်းၼေႃႈ ၵႂႃႇႁဵၼ်းၼႆၼႆႉ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ဢၼ်ပဵၼ်ၸွမ်ၽွင်းလူင်ယူႇမိူဝ်ႈလဵဝ်ၼႆႉၶႃႈၼေႃႈ ၵေႃႈပဵၼ်လုၵ်ႈၸၢႆးပိူၼ်ႈၼေႃႈ ပိူၼ်ႈၵေႃႈၵႂႃႇႁဵၼ်းယဝ်ႉမိူင်းဢင်းၵိတ်ႉၶႃႈၼၼ်ႉ ပဵၼ်တွၵ်ႉတႃႇၶႃႈၼႃႇ ႁဵၼ်းယဝ်ႉတွၵ်ႉတႃႇၼႆၼေႃႈ ပဵၼ်တွၵ်ႉတႃႇၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ၶႃႈငိၼ်းပိူၼ်ႈဢုပ်ႇၵၼ်ငၢႆႈငၢႆႈၼႃႇ ပိူၼ်ႈၵေႃႈလၢတ်ႈဝႃႈ သွၼ်ဝႃႈၵေႃႈ ဢွင်ႇမၢၼ်ၵႂႃႇၼၼ်ႉၼႃႇၼေႃႈ ၼႂ်းတွၼ်ႈၼႃႈႁေႃတေႃႇႁိူၼ်းၶႃႈၵႂႃႇၼေႃႈ။ ႁဝ်းဝႃႈ ၽူႈယႂ်ႇၵူၼ်းလူင် ၽူႈၼမ်းၼေႃႈ တီႈဢၼ်ပိူၼ်ႈၵိူတ်ႇလုၵ်ႈမႃးႁေ ယဝ်ႉၵေႃႈ သွၼ်ပၼ်လုၵ်ႈၶႃႈၼေႃႈ ပူၵ်းပွင်ပၼ်လုၵ်ႈ ဝႃႈငၢႆႈထွမ်ႇၵႂၢမ်း သူင်ႇလုၵ်ႈၵႂႃႇၶိုၼ်ႈႁူင်းႁဵၼ်း လုၵ်ႈၵေႃႈမီးတၢင်းၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆး ပေႃးယဝ်ႉၵေႃႈႁဵၼ်းယဝ်ႉ ႁဵၼ်းယဝ်ႉၸၼ်ႉၸွမ်ၸၼ်ႉသုင်ယဝ်ႉၵေႃႈ ႁႂ်ႈမီးၵၢင်ၸႂ် ႁၵ်ႉၼိူဝ်ၸိူဝ်ႉၸၢတ်ႈၸိူဝ်ႉၶိူဝ်း ယဝ်ႉၵေႃႈ ပွၵ်ႈမႃးပူၵ်းပွင်ၶိုၼ်းဝၢၼ်ႈမိူင်းႁႂ်ႈၼႆ။ ဢၼ်ၼႆႉ ပေႃးဝႃႈမႃးတူၺ်းတွၼ်ႈပေႃႈမႄႈ ပူၵ်းပွင်ပၼ်လုၵ်ႈ လုၵ်ႈၵေႃႈဢွင်ႇမၢၼ်ၼႆ ဢၼ်ၼႆႉၵေႃႈတေလႆႈဝႃႈပဵၼ်လွင်ႈဢွင်ႇမၢၼ်ၶွင်ပေႃႈမႄႈၼႆ ပိူၼ်ႈၵေႃႈဝႃႈႁဵတ်းၸိူင်ႉၼႆၼေႃႈ။ ႁဵတ်းသင်လႄႈဝႃႈၼၼ် ပေႃႈမႄႈမၢင်ၵေႃႉၶႃႈၼေႃႈ ၵူၼ်းလူင်မၢင်ၵေႃႉ ပိူၼ်ႈၵေႃႈႁၵ်ႉလုၵ်ႈ ပိူၼ်ႈၵေႃႈၶတ်းၸႂ်ပူၵ်းပွင်လုၵ်ႈၼေႃႈ။ ၵူၺ်းၼႃႇ ပေႃးဝႃႈလုၵ်ႈဢမ်ႇပႃးၸႂ်ၵေႃႈ မၼ်းဢမ်ႇၸၢင်ႈႁဵတ်းထႅင်ႈၼေႃႈ လွင်ႈၸိူင်ႉၼႆၼႆႉၶႃႈၼႃႇ။ ဢေႃႈ မိူဝ်ႈလဵဝ်ၼႆႉ ၶဝ်ၵေႃႈဝႃႈ ဢၼ်မႃးပဵၼ်ၸွမ်ၽွင်းလူင်မိူင်းၶႅမ်ႇပူဝ်းတီးယႃး မိူဝ်ႈလဵဝ်ၵေႃႈၼႆႉၵေႃႈပဵၼ် လုၵ်ႈၸၢႆးၼၼ်ႉၶႃႈၼႃႇၼေႃႈ ၸွမ်ၽွင်းလူင်ႁုၼ်ႇမႃႇၼဵတ်ႉၼႆႉ ပိူၼ်ႈၵေႃႈမီးၼမ်ႉၵတ်ႉတၢင်းၶႅၼ်ႇၼေႃႈ ယဝ်ႉၵေႃႈ ၾၢႆႇၽွင်းတၢင်လႄႈ ၸိူင်ႉၼႆၵေႃႈ ၶႅၼ်ႇ မေႃလၢတ်ႈမေႃၶဝ်ႈဢွၵ်ႇပိူၼ်ႈဝႃႈသင်ဝႃႈ ၸိူင်ႉၼႆၼႃႇၼေႃႈ ႁဵၼ်းယဝ်ႉၼွၵ်ႈမိူင်းမႃး ႁဵတ်းၼႆဝႃႈ ပိူၼ်ႈၵေႃႈဝႃႈၸိူင်ႉၼႆၼႃႇ။ ယဝ်ႉၵေႃႈ ပၼ်ႁႃပတိၶၢတ်ႈ ဢၼ်ပဵၼ်မိူဝ်ႈပူၼ်ႉမႃးၸိူဝ်းၼႆႉ ဢၼ်ၶဝ်ၵေႃႈလၢတ်ႈဝႃႈ ၶူဝ်းၵုၼ်ႇၼႆႉ ၶဝ်ၵေႃႈတေၶတ်းၸႂ်ပၼ်ႁႅင်းဢၼ်ဢွင်ႇၼႂ်းမိူင်းႁႂ်ႈၼႆၼၼ်ႉၼႃႇ။ မိူဝ်ႈလဵဝ်ၶဝ်ၵေႃႈၶတ်းၸႂ်ႁဵတ်းၸိူင်ႉၼၼ်မႃး ႁဵတ်းၸိူင်ႉၼႆၼေႃႈ ပီႈၼွင်ႉၼေႃႈ။ ဢေႃႈၶႃႈ ၵေႃႈဢုပ်ႇဢူဝ်းၵၼ်မႃးလႆႈၶႃႈၼေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၼႆၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈႁႂ်ႈၼႆၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ လွင်ႈၵၢၼ်ပူၵ်းပွင်ဢၼ်ဝႃႈၼႆႉၵေႃႈ မၼ်းၵေႃႈဢမ်ႇငၢႆႈတႄႉတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇ လုၵ်ႈလၢင်းၼႆႉ ပေႃႈမႄႈတႄႉၵေႃႈ ၶႂ်ႈႁႂ်ႈလုၵ်ႈလၢင်းၵူႈၵေႃႉပဵၼ်ၵူၼ်းၶႅၼ်ႇ ၵူၺ်းၼႃႇ ပေႃးလုၵ်ႈလၢင်း ဢမ်ႇပႃးၸႂ် မၼ်းၵေႃႈဢမ်ႇၸၢင်ႈႁဵတ်းၶႃႈၼေႃႈ။ ပႃးၸႂ်လၢႆၵူၺ်း ပေႃးဝႃႈ ဢမ်ႇၶႅၼ်ႇၼႆၵေႃႈ ဢမ်ႇလႆႈထႅင်ႈၼေႃႈ။ မႃးထႅင်ႈၶႃႈ ယွၼ်ႉဢွင်ႇသၢၼ်းၼႆႉယဝ်ႉ ႁဵတ်းႁႂ်ႈမိူင်းတႆးႁဝ်းပဵၼ်ၾႆးဝႆႉယူႇၵူႈဝၼ်းၼႆႉၼႆၶႃႈဝႃႈ ဝႃႈၼၼ်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ လူဝ်ႇႁၼ်ထိုင်ဝႃႈၸိူင်ႉႁိုဝ်။ ပီႈၼွင်ႉၶႃႈ မၢင်ၵေႃႉၵေႃႈတေဝႃႈ ယွၼ်ႉဢွင်ႇသၢၼ်းၼႆႉၼႆၼေႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈတေဝႃႈ ယွၼ်ႉတႆးၼၼ်ႉလႄႈ ပေႃးဝႃႈတႆးႁဝ်း ႁူႉၶိုတ်းတၼ်းပိူၼ်ႈႁေၵေႃႈ ဢမ်ႇပႆၸွမ်းၵဵမ်းပိူၼ်ႈၵေႃႈ ပိူၼ်ႈၵေႃႈဢမ်ႇၸၢင်ႈ မၢင်ၵေႃႉၵေႃႈတေဝႃႈၸိူင်ႉၼႆၼႆၼေႃႈ။ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ မႃးထႅင်ႈၶႃႈ ယိၼ်းၸူမ်းၸွမ်းတႄႉၶႃႈ ပီႈၼွင်ႉတႆးႁဝ်းၵေႃႈ လႆႈဝႃႈမီးတိုဝ်ႉတၢင်းလီ ၶဝ်ႈၼႂ်းၵႄႈၵၢင်ပိူၼ်ႈမႃးယဝ်ႉၼႆ မႅၼ်ႈၼေႃႈ။ သုၼ်ႇတူဝ်ၶႃႈၼႆႉၶႃႈၵေႃႈ ႁၼ်ထိုင်ဝႃႈပဵၼ်တိုဝ်ႉတၢင်းလီတႄႉတႄႉၶႃႈၼႃႇ။ ဢၼ်ၼႆႉ ပီႈႁဝ်းပၼ်တၢင်းႁၼ်ထိုင်မႃးတီႈ ၵူၼ်းၼုမ်ႇတႆး ၶဝ်ႈႁူမ်ႈႁပ်ႉတွၼ်ႈ ၸဝ်ႈယိင်းမိူင်းဢင်းၵိတ်ႉၼႆဢေႃႈ။ တႃႇတေလႆႈၶဝ်ႈႁူမ်ႈႁပ်ႉတွၼ်ႈ ၶဝ်ႈၸူးၸမ်ၼႆႉ မၼ်းၸႂ်ႈလွင်ႈငၢႆႈၼေႃႈ ႁဝ်းဝႃႈၼေႃႈ။ ဢေႃႈ ၼွင်ႉၶဝ်မီးတိုဝ်ႉတၢင်းၼႆႉၵေႃႈ ပဵၼ်ဢၼ်ႁူမ်ၸူမ်းၸွမ်းၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ တၢင်းထုင်ႉလွႆႁူဝ်သိူဝ်ၶႃႈ ပဵၼ်လူၺ်ႈၶႃႈ ၵူၺ်းတႄႉဢမ်ႇႁူႉ ယႂ်ႇမႃး 30 ပၢႆ ဢမ်ႇယၢမ်ႈၵိၼ်ႁေပွၵ်ႈ ပိူၼ်ႈတႄႉဢမ်ႇႁူႉၶႃႈ ၵူၺ်းဢမ်ႇယၢမ်ႈသူႇဢႃႇႁၢၼ်ၶႃႈ။ ဢေႃႈ ၸႂ်ႈႁႃႉ ဢၼ်ၼႆႉဢမ်ႇယၢမ်ႈၵိၼ်ၼႆႉ မၢႆထိုင်ၽၵ်းၼွႆး ၸွင်ႇမႅၼ်ႈၶႃႈ။ ဢေႃႈ တီႈၼိုင်ႈလႄႈတီႈၼိုင်ႈၵေႃႈ မိူၼ်ၵၼ်ၼေႃႈ။ ၼၼ်ႉယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင် ၵွၼ်းၶေႃယဝ်ႉၵေႃႈ ပႆႇလွတ်ႈလႆႈပၢင်တိုၵ်းသိုၵ်းသိူဝ် ၽႂ်ၵေႃႈၶႂ်ႈပဵၼ်ၽူႈယိင်ႈယႂ်ႇ ဢဝ်မၢၵ်ႇလူင် ၵွင်ႈလူင်ယိုဝ်းၵၼ် လူႉသဵင်ႈယူႇၵူႈဝၼ်းၵူႈလိူၼ်ၼေႃႈ။ ၼၼ်ႉယဝ်ႉဝႃႈ ဢလူဝ်း ပေႃးမႃးထွမ်ႇၸိူင်ႉၼႆၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းၶႃႈၼေႃႈ။ ၵူၺ်းၼႃႇဝႃႈ မၢင်ပွၵ်ႈမၢင်လႂ်ၼႆႉ ပိူၼ်ႈၵေႃႈဝႃႈ မၼ်းပဵၼ်ၵဵမ်းၵၢၼ်မိူင်းဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ။ ၵဵမ်းၵၢၼ်မိူင်းၶႃႈ။ ၵူၺ်းၵႃႈဝႃႈ ပၢင်တိုၵ်းၼႆႉ မၼ်းပဵၼ်မိူင်းလႂ်ၵေႃႈ မၼ်းတိူဝ်ႉမိူင်းၼၼ်ႉၼႃႇၼေႃႈ၊ တိူဝ်ႉၵူၼ်းမိူင်းဢႃႈ။ မိူၼ်ၸိူင်ႉၵူၼ်းမိူင်းယူႇၶရဵၼ်းၶဝ်လႄႈ ၸိူင်ႉၼႆ ၶဝ်ၵေႃႈ ဢၼ်လႆႈပၢႆႈၽေးၵေႃႈမီးၼႃႇ ပီႈၼွင်ႉယူႇၶရဵၼ်းၶဝ်ၵေႃႈ။ မႃးထႅင်ႈၶႃႈ တၢင်းထုင်ႉမႃးႁွင်ႉၵူၼ်းၶႃႈ ၵူၼ်းၵၢင်ၼမ်ႉၼႆၶႃႈဢေႃႈ။ ဢေႃႈ ဝႃႈၼၼ်ၼေႃႈၶႃႈ။ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈ။ မႃးထႅင်ႈၶႃႈ တၢင်းထုင်ႉမႃးတႄႉ ႁွင်ႉဝႃႈၵူၼ်းၵၢင်ၼမ်ႉဢေႃႈ ၼွင်ႉသၢႆမွၵ်ႇႁွမ်။ တီႈၼိုင်ႈလႄႈတီႈၼိုင်ႈ ႁွင်ႉဢမ်ႇမိူၼ်ၵၼ် ပၼ်ႁႅင်းတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၸႂ်ႈယဝ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးလႅၵ်ႈလၢႆႈၵၼ်ၼႆၵေႃႈ ႁဝ်းၵေႃႈတေတိုၵ်ႉႁူႉၸၵ်းၵၼ်မႃး ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇမၢၵ်ႇတီႇၼႆႉၶႃႈၼႃႇ၊ မၢၵ်ႇတီႇၼႆႉၵေႃႈ တီႈၼိုင်ႈလႄႈတီႈၼိုင်ႈၵေႃႈ ႁွင်ႉမိူၼ်ၵၼ်ၼေႃႈ။ တၢင်းႁဝ်းတႄႉ တေႁွင်ႉမၢၵ်ႇတီႇ၊ တၢင်းမၢင်တီႈသမ်ႉ တေႁွင်ႉဝႃႈ မၢၵ်ႇၼွႆးတူၼ်ႈၼႆႁႃႉ၊ မၢင်တီႈသမ်ႉ တေႁွင်ႉမၢၵ်ႇၶိူဝ်မိုၼ်ႈၼႆၼေႃႈ။ ယဝ်ႉၵေႃႈ ထႅင်ႈတီႈသမ်ႉ တေႁွင်ႉထႅင်ႈမဵဝ်းၼိုင်ႈႁႃႉၼႆၼႃႇ။ မႃးထႅင်ႈၶႃႈ၊ သိုၵ်းမၢၼ်ႈလႄႈရတ်ႉသျႃး ႁူမ်ႈမိုဝ်းၵၼ် ၽိုၵ်းသိုၵ်းၸွမ်းၵၼ်ၸိူင်ႉၼႆတႄႉ ၵူၼ်းမိူင်းႁဝ်းတႄႉ လူဝ်ႇလူႉသဵင်ႈၵူၺ်းယဝ်ႉယူဝ်ႉ ၵူၺ်းယဝ်ႉၶႃႈယူဝ်ႉဢႃႈ။ ၵူၼ်းမိူင်းတႄႉ ပေႃးပဵၼ်ၵူၼ်းမိူင်း ၵေႃႈဢမ်ႇႁူႉမိူၼ်ၵၼ်ၼေႃႈၼေႃႈ၊ မၼ်းၵေႃႈဢမ်ႇၸၢင်ႈဝႃႈၸိူင်ႉၼႆၶႃႈၼႃႇ။ ၵူၼ်းၵၢင်ၼမ်ႉၼႆၶႃႈဢေႃႈ ဝႃႈၼၼ်ၼေႃႈ။ ယူႇယူႇ ၾႆးလုၵ်ႉၶိုၼ်ႈမႃးၼႆဝႃႈၼၼ် လၢၵ်ႇလၢႆးဝႆႉၵွၼ်ႇၼေႃႈ။ ၸွင်ႇဝႃႈၼၼ်ၶႃႈ။ ႁႅင်းလႄႈ ဢၼ်ၶႃႈႁဝ်းထၢမ်ပီႈၼွင်ႉႁဝ်းဝႃႈ ပီႈၼွင်ႉႁဝ်းၶႃႈ ၸွင်ႇယၢမ်ႈငိၼ်းႁႃႉ ဢသိုၵ်းဢပိုၼ်း လွင်ႈမႄႈၼမ်ႉၶွင်ႁႃႉၼႆ။ ၶႃႈၵေႃႈယၢမ်ႈငိၼ်းႁႂ်ႈပိူၼ်ႈဝႃႈ မႄႈၼမ်ႉၶွင်ၼႆႉ မၼ်းမီးၼၵႃးၼႆဝႃႈ။ ဢၼ်တွၼ်ႈဢုပ်ႇဢူဝ်းၵၼ်ၼႆႉ လႆႈဢုပ်ႇဢူဝ်းၵၼ်ႁဵတ်းၼၼ်ၼႆၼေႃႈ မီးၽိတ်းမီးထုၵ်ႇၶႃႈၼေႃႈၶႃႈ။ လႆႈငိၼ်းႁၢင်ႈၶႃႈၵေႃႈ မႃးၶႆႈၼႄပီႈၼွင်ႉၶႃႈ ႁဵတ်းၼၼ်ၵူၺ်းၶႃႈၼႃႇ။ ပေႃးလီၵေႃႈဢဝ် ပေႃးမေႃၵေႃႈပႅတ်ႈၶႃႈ။ ၶႃႈငိၼ်းပိူၼ်ႈလၢတ်ႈဢိူဝ်ႈၵေႃႈ ပိူၼ်ႈထၢႆႇၸိူင်းဢွၵ်ႇၸိူင်းၼႆၼေႃႈ မီးတဵမ်တႄႉတႄႉ တဵမ်ႁူဝ်ၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူဝ်ႈၵူႈပွၵ်ႈၵေႃႈ ပိူၼ်ႈၸွႆႈမႃးမိူင်းႁူမ်ႈတုမ်ယူႇ မၼ်းဢမ်ႇထိုင်ၵူၼ်းမိူင်းၵူၺ်း။ ပေႃးပိူၼ်ႈၸွႆႈၵေႃႈ မိူၼ်ပိူၼ်ႈသိုဝ်ႉမိူင်းဢၼ်ၸွႆႈၼၼ်ႉယဝ်ႉဢႃႈ။ ဢေႃႈ ဝႃႈၼၼ်ၼေႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်တၢင်းႁၼ်ထိုင်တီႈလီၶဝ်ႈၸႂ်ၶႃႈၼႃႇ ႁႅင်းလႄႈဝႃႈၼၼ်ၼႆ။ ၵူၼ်းႁဝ်းၶႃႈၼႆႉ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈႁဝ်းၶႃႈလႆႈငိုၼ်းတီႈပိူၼ်ႈ ပိူၼ်ႈၸွႆႈထႅမ်ပၼ်ႁဝ်းၼႆ မၢင်ၵေႃႉၼႆႉၵေႃႈ တေၸူမ်းၼေႃႈ တေၸူမ်းၼႃႇ ႁဵတ်းၸိူင်ႉၼႆ။ ဢၼ်တႄႉမၼ်းၼႆႉ ပေႃးမိူၼ်ၸိူင်ႉဝႃႈ ပိူၼ်ႈၸွႆႈႁဝ်းၼႆ မၼ်းမိူၼ်ၸိူင်ႉဝႃႈ ႁဝ်းၼႆႉ ထုၵ်ႇၼီႈပိူၼ်ႈဝႆႉႁႂ်ႈၼႆၼႃႇ။ ပီႈၼွင်ႉႁဝ်း ၸွင်ႇႁူႉသိုၵ်းဝႃႈၸိူင်ႉၼႆ။ ပေႃးပဵၼ်လႆႈတႄႉၵေႃႈ ဢၼ်ၵၢၼ်တီႈႁဝ်းၶႃႈ ၸုၵ်းမၼ်ႈလႆႈလူၺ်ႈတူဝ်ၸဝ်ႈၵဝ်ႇၼႆႉ လီလိူဝ်ပိူၼ်ႈဢေႃႈၼႃႇ ၶႃႈဝႃႈတႄႉၼေႃႈ။ ၸွင်ႇဝႃႈၼၼ်ၶႃႈ။ တၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ မႃးဢၢၼ်ႇထႅင်ႈတၢင်းႁၼ်ထိုင်ၼေႃႈ။ ယိၼ်းၸူမ်းတွၼ်ႈတႃႇႁူဝ်ၸႂ် ယိၼ်းၸူမ်းတွၼ်ႈတႃႇမွၵ်ႇတီႈတွၼ်ႈမႃးၶႃႈၼေႃႈ။ ႁဝ်းတႄႉ လႅင်းသတႃးလိင်ႉၼၼ်ႉ ယၢမ်ႈလႆႈၵႂႃႇၸႂ်ႉၸွမ်းဢူၺ်းၵေႃႉ ၽွင်းၵႂႃႇလႄႇပီႈၼွင်ႉဢူၺ်းၵေႃႉ ၸူဝ်ႈၵႅပ်ႉၵူၺ်း။ ပေႃးယူႇၼႂ်းႁိူၼ်း ၸႂ်ႉဝၢႆႇၾၢႆႇ၊ ပေႃးဢွၵ်ႇႁိူၼ်း ၸႂ်ႉၼႅတ်ႉ မၢႆထေးၵူၺ်းဢေႃႈ။ ယၢမ်းတႅမ်ႈလိၵ်ႈၼႆႉၵေႃႈ ၼႅတ်ႉမၢႆထေးၵူၺ်းဢေႃႈ။ တင်းထွမ်ႇတင်းတႅမ်ႈ။ ဢေႃႈ ၸႂ်ႈႁႃႉ။ ဢေႃႈ လီယဝ်ႉၶႃႈ။ ပေႃးၼၼ်တႄႉ လႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ လီယဝ်ႉၶႃႈ။ ႁႅင်းၼႆၵေႃႈ လေႃးမႆႈၸႂ်ပီႈၼွင်ႉႁဝ်းယူႇဝႃႈ ဢေႈ ၸွင်ႇမၼ်းတေတိူဝ်ႉၶိူၵ်ႈပီႈၼွင်ႉႁဝ်းၼႆၼေႃႈ ႁဵတ်းၼႆၼႃႇ။ ဢေႃႈၶႃႈ မႃးထႅင်ႈၶႃႈ။ တၢင်းလၢႆးၶႃႈ ႁွင်ႉဝႃႈ ၵူၼ်ၵၢင်ၼမ်ႉၶႃႈဢေႃႈ ဝႃႈၼၼ်ၼေႃႈၶႃႈ။ ယိၼ်းၸူမ်းလီ ၽိူမ်ႉထႅမ်မႃးၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ။ ၶဝ်တႄႉပဵၼ်ၶၢဝ်ႇၵၢင်ဝၼ်း ႁဝ်းတၼ်းမႃးထွမ်ႇၵၢင်ၶမ်ႈဢေႃႈ။ ဢေႃႈ ဝႃႈၼၼ်ၼေႃႈ။ ဢမ်ႇပဵၼ်သင်ၶႃႈ ထွမ်ႇမိူဝ်ႈလႂ်ၵေႃႈလႆႈ။ မိူဝ်ႈလဵဝ်ၼႆႉ မၼ်းမီးလွင်ႈငၢႆႈလူမ်ၼႃႇၶႃႈၼေႃႈ။ ႁဝ်းတၼ်းမိူဝ်ႈလႂ် ႁဝ်းၵေႃႈမႃးတဵၵ်းထွမ်ႇ ႁဵတ်းၸိူင်ႉၼႆၼေႃႈ။ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တၼ်းမိူဝ်ႈလႂ်ၵေႃႈ ထွမ်ႇလႆႈတႃႇသေႇၼေႃႈ။ မိူဝ်ႈၵူႈပွၵ်ႈတႄႉ ပေႃးမႃးတၢင်းရေႇတီႇယူဝ်ႇၼႆ ပေႃးပူၼ်ႉၶၢဝ်း ဢမ်ႇၸၢင်ႈထွမ်ႇဢဝ်ၼေႃႈ။ ယူႇမိူင်းလႃး ထွမ်ႇယူႇၶႃႈ။ ဢေႃႈ ပီႈၼွင်ႉမိူင်းလႃးၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ယူႇတၢင်ႉယၢၼ်းသေ ထွမ်ႇယူႇၶႃႈ။ ႁႂ်ႈသၢႆမွၵ်ႇႁွမ်လႄႈ ၽူႈထွမ်ႇၶၢဝ်ႇတင်းသဵင်ႈ ယူႇလီၵိၼ်ဝၢၼ် ၵၢင်ၸႂ်တဵမ်ထူၼ်ႈ ယွၼ်းသူးပၼ်ယူႇဢေႃႈ ၼႆၼေႃႈ။ ၶႃႈ ယိၼ်းၸူမ်းၶႃႈ မိူၼ်ၵၼ်ၶႃႈၼေႃႈ။ လႆႈႁူႉဝႃႈ တီႈတၢင်ႉယၢၼ်းၼႆႉ ပိူၼ်ႈမႃးပိုတ်ႇသုပ်ႉပိူဝ်ႇမႃႇၵဵတ်ႉ ႁဵတ်းၼႆႁႃႉ၊ သႅင်ႇလၢၼ်ႉယႂ်ႇလူင်ဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူင်းႁဝ်းၼႆႉတႄႉ သၢႆငၢႆငဝ်းလၢႆးၼႆႉ မၼ်းၵေႃႈလႅပ်ႈတေလီလိူဝ်ဢွၼ်တၢင်းလိူဝ်သေၵဝ်ႇမႃးယူႇၼႃႇၶႃႈ။ ဝူၼ်ႉဝႃႈ ဢၼ်ၶႃႈၶႂ်ႈလၢတ်ႈတႄႉၵေႃႈ တွၼ်ႈတႃႇပီႈၼွင်ႉၶႃႈ တီႈမီးတီႈလိၼ်တီႈႁိူၼ်းလႄႈၸိူင်ႉၼႆ ပေႃးဢမ်ႇယႃႇလွတ်ႈလႆႈၼႃႇၼႆ ယႃႇပေၶၢႆၶႃႈၼႃႇ။ ပေႃးပီႈၼွင်ႉႁဝ်းၶဝ်ၶၢႆယဝ်ႉၼႆ ပီႈၼွင်ႉႁဝ်းၶဝ်တေႁႃသိုဝ်ႉယၢပ်ႇ။ မိူၼ်ၸိူင်ႉၼင်ႇ ပီႈၼွင်ႉၶဝ်တီႈဢၼ်မီးတီႈလိၼ်ဝႆႉၼႂ်းဝဵင်းၸိူင်ႉၼႆၼႃႇၼေႃႈ ပေႃးပဵၼ်လႆႈတႄႉ ၶႂ်ႈယွၼ်းၼႄႉၼမ်းဝႃႈ ယႃႇပေၶၢႆၶႃႈၼေႃႈ။ တီႈလိၼ်ၼႆႉ မၼ်းၵႃႈၶိုၼ်ႈမႃးတိၵ်းတိၵ်းဢႃႉ။ မႂ်ႇသုင်ၶႃႈ ယူႇတၢင်ႉယၢၼ်းသေ ႁပ်ႉထွမ်ႇယူႇၶႃႈဢေႃႈ။ ႁႂ်ႈသၢႆမွၵ်ႇႁွမ်လႄႈ ၽူႈထွမ်ႇ ယူႇလီၵိၼ်ဝၢၼ် ၵၢင်ၸႂ်တဵမ်ထူၼ်ႈ မူၼ်ႈၸႂ် ယွၼ်းသူးပၼ်ယူႇဢေႃႈ။ ယိၼ်းၸူမ်းတႄႉၶႃႈ ႁႂ်ႈမိူၼ်ၵၼ်ၶႃႈၼေႃႈ။ ဢလူဝ်ႇ မိူဝ်ႈၼႆႉ လႆႈထွမ်ႇၵႂၢမ်းလီ မီးမင်ႇၵလႃႇၼႆၵေႃႈ ပဵၼ်ဢၼ်ယိၼ်းၸူမ်းတႄႉၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ် ထွမ်ႇၶႃႈယူႇတႃႇသေႇ။ မႃးထႅင်ႈၶႃႈၼေႃႈ ပီႈႁဝ်းယႃႇပေၼွၼ်းလိုၵ်ႉၼႃႇၶႃႈ ၵၢၼ်ၼွၼ်းလိုၵ်ႉၼႆႉ တိူဝ်ႉပၢႆးယူႇလီလၢႆလၢႆလွင်ႈဢေႃႈၼႆၼေႃႈ။ ဢေႃႈၶႃႈ ယွၼ်းၼွမ်းၶႃႈ ဢေႃႈ ယွၼ်းၼွမ်းၶႃႈ ဝႃႈၵၼ်တေႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ၵေႃႈသိုပ်ႇၼႆႉၵေႃႈ တေၶတ်းၸႂ်ၼွၼ်းၸဝ်ႉၶႃႈၼေႃႈ ၼွၼ်းၸဝ်ႉၶႃႈၼႃႇ။ မၼ်းပေႃးမိူၼ်ၸိူင်ႉဝႃႈ ႁဝ်းၼွၼ်းလိုၵ်ႉၼႆ မၼ်းယၢမ်ႈပႅတ်ႈၶႃႈၼႃႇ မိူၼ်ၸိူင်ႉဝႃႈ ၼွၼ်းတီ 1 ၼႆၼေႃႈ ပေႃးပႆႇထိုင် 1 မူင်း ပႆႇထိုင်တီ 1 ၼႆၵေႃႈ မၼ်းၶႂ်ႈၼွၼ်းႁႂ်ႈၼႆႉ ပေႃးႁဵတ်းၸိူင်ႉၼႆၵႂႃႇၼႆ မၼ်းတေယၢမ်ႈပႅတ်ႈၼေႃႈ။ ၵွပ်ႈၼၼ်လႄႈ လူဝ်ႇၽိုၵ်းႁႂ်ႈၼွၼ်းၸဝ်ႉဢိတ်းႁႂ်ႈၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ လွႆၶဝ်ယွၼ်းၸႄႈမိူင်းၼႆႉ မိူၼ်တႆးႁဝ်းယွၼ်းၵႂႃႇမိူင်းၼိၵ်ႉပၢၼ်ႇၶႃႈ။ မိူၼ်လွႆၶဝ်ယွၼ်း မိူဝ်ႈပီ 2024 ၼၼ်ႉ ယွၼ်းႁႂ်ႈလူင်ပွင်ၸိုင်ႈ မၵ်းမၼ်ႈပၼ် 16 ၸႄႈဝဵင်း ဢၼ်ၶဝ်ၵုမ်းၵမ်လႆႈ 32 ၸႄႈဝဵင်းၵူၺ်း။ တေႃႈလဵဝ် ၾၢႆႇမၢၼ်ႈ ၶဝ်ႁူႉလွင်ႈသိုၵ်းလွႆလီယူႇ သွင်ၸႄႈဝဵင်းၵူၺ်း ယင်းတဵမ်လႆႈၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ ဢၼ်ၼႆႉႁဝ်းၵေႃႈဢမ်ႇၶဝ်ႈၸႂ်ၶႃႈၼႃႇဝႃႈ ႁဵတ်းသင်လႄႈ ႁမ်ႉဝႃႈၶႂ်ႈယွၼ်းၸႄႈမိူင်းႁဵတ်းၸိူင်ႉၼႆ ဢမ်ႇပွင်ႇၸႂ်မိူၼ်ၵၼ်ၶႃႈၼေႃႈ။ ႁဵတ်းသင်လႄႈ သမ်ႉဝႃႈၸိူင်ႉၼၼ် ႁဵတ်းသင်လႄႈ ႁမ်ႉၶႂ်ႈယွၼ်းၵေႃႈဢမ်ႇႁူႉၼေႃႈ။ လွင်ႈၼႆႉ ၽႂ်ႁူႉၵေႃႈ ၸွႆႈလၢတ်ႈၼႄပၼ်ဢိတ်းၶႃႈ။ ဢၼ်တႄႉမၼ်း ပဵၼ်ပီႈၼွင်ႉၸၢဝ်းၶိူဝ်းၼႂ်းမိူင်းတႆး ယူႇၼႂ်းမိူင်းတႆးၼႆႉ ၽႂ်ၵေႃႈဢမ်ႇဝႃႈသင်ၶႃႈလူးၼေႃႈ ဢမ်ႇၸႂ်ႈ ယူႇၸွမ်းၵၼ် ၵတ်းၵတ်းယဵၼ်ယဵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၸွင်ႇဝႃႈၼၼ်ၶႃႈ ပီႈၼွင်ႉၶဝ်ဢႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶႃႈယူႇတႃႇသေႇၶႃႈၼႆၼေႃႈ။ တွင်ႈတၵ်ႉၵၼ်ဝႃႈလႆႈၶႃႈ။ မႃးထႅင်ႈၶႃႈ။ ပိူၼ်ႈၸွႆႈမႃးမိူင်းႁူမ်ႈတုမ်ၼၼ်ႉယဝ်ႉ ပႂ်ႉတူၺ်းလႃႈ ၸပၢၼ်ႇတင်းၶႄႇ တေႁိမ်ၵၼ် မိူင်းၶႅမ်ႇပူဝ်းတီးယႃး ၽႂ်ၸွႆႈၼမ်ၵေႃႈ ၼႆဝႃႈ။ ဢေႃႈ ႁိမ်ၵၼ်ၸွႆႈၶႃႈ။ ၵူၼ်းၸွႆႈၼၼ်ႉ ဢမ်ႇၸႂ်ႈပေႃႈမႄႈၽႂ် ပေႃးပိူၼ်ႈၸွႆႈၵေႃႈ ပိူၼ်ႈမီးလွင်ႈမုင်ႈမွင်းႁႂ်ႈၼႆႁႃႉ။ ဢေႃႈၶႃႈ မႃးထႅင်ႈၶႃႈ။ ပေႃးဢဝ်ပၢႆးမၢၵ်ႈမီးတေႃႇၵၼ်ဝႃႈတႄႉ ၵူၼ်းမိူင်းတေလႆႈၶၢမ်ႇတၢမ်ႇမၼ်းထႅင်ႈယဝ်ႉ။ ပေႃးလွင်ႈပၢႆးမၢၵ်ႈမီးဝႃႈတႄႉ ၼႆဝႃႈၼေႃႈ။ ဢေႃႈၶႃႈ ၵေႃႈႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇၶႃႈၼေႃႈ။ ၶေႃႈၵႂၢမ်းဢၼ်ဝႃႈ ၵူၼ်းမိူင်းႁဝ်းလႆႈပၢႆႈပၢင်တိုၵ်း ပဵၼ်တီႈပိုင်ႈႁူမ်ႈၽူၺ်းၵၼ် ယႃႇတဵၵ်းတဵင်ၵူၼ်းမိူင်းၵၼ် ပေႃးဢမ်ႇဝႃႈၼႆ ပဵၼ်လွင်ႈလူင်ပွင်ၸိုင်ႈ ဢမ်ႇမေႃတူၺ်းထိုင်ၵူၼ်းမိူင်းၵူၺ်း ဢမ်ႇထူဝ်းသင် ပဵၼ်လၢႆးတဵၵ်းတဵင်ၵူၼ်းမိူင်းယူႇယဝ်ႉ။ လၢႆးမႆႈၵိၼ်ၵူၼ်းမိူင်းၵူၺ်း လွင်ႈပၢႆးမၢၵ်ႈမီးလူင်ၼႆႉဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼေႃႈ။ ဢၼ်ပီႈႁဝ်းလၢတ်ႈမႃးၼႆႉၵေႃႈ မႅၼ်ႈတႄႉၼေႃႈ။ ပေႃးဝႃႈၵူၼ်းလူင်ပိူၼ်ႈၸွႆႈလၢတ်ႈၸိူင်ႉၼႆ ၶႄႇတေၶႅၼ်းဢိတ်းႁူႉၼေႃႈ။ မိူဝ်ႈလဵဝ်ၼႆႉ ၵူၼ်းပီႈၼွင်ႉႁႅင်းၵၢၼ်ၼေႃႈ တီႈယူႇ တီႈပဵၼ်ႁႅင်းၵၢၼ်ယူႇၵေႃႈ ဢလူၺ်း ၶူပ်ႉထူပ်းၺႃးလွင်ႈၶဵင်ႇတႃႉၶႃႈၼေႃႈ။ ပိူၼ်ႈလၢတ်ႈပိူၼ်ႈဝႃႈၼႂ်းၶွမ်းမႅၼ်ႉၼႆႉ ပဵၼ်ၸႂ်ပဵၼ်ၶေႃႈမိူဝ်ႈဝႃးၼႆႉ လႆႈႁၼ်မႅၼ်ႈထႅင်ႈပိူၼ်ႈဝႃႈ ႁဵတ်းသင်ဝႃႈ ၵူၼ်းႁႅင်းၵၢၼ်ၸိူဝ်းၼႆႉ ပေႃးဝႃႈႁႅင်းၵၢၼ်ၼႆၵေႃႈ ပႃးမူတ်းၼေႃႈ ပီႈၼွင်ႉမၢၼ်ႈ ပီႈၼွင်ႉတႆးဝႃႈသင်ဝႃႈၼႆ ၶဝ်ဝႃႈၸိူင်ႉၼႆ မိူဝ်ႈဝႃးၼႆႉ လႆႈႁၼ်မႅၼ်ႈ ၵူၼ်းမၢင်ၵေႃႉ ၵူၼ်းႁႅင်းၵၢၼ်မၢင်ၵေႃႉၼႆႉဝႃႈ ၶဝ်ၵေႃႈႁဵတ်းၵၢၼ် ၶဝ်လၢတ်ႈဝႃႈ ၶဝ်ႁဵတ်းၵၢၼ်ၶႅၼ်ႇ ၶဝ်မၢၵ်ႈမီးလီပဵၼ်ဝႃႈ ႁဵတ်းသင်ၶဝ်မႃးဢူတ်ႇမႃးၸွႃး မိူၼ်ၸိူင်ႉမၢင်ၵေႃႉ ၶဝ်လႆႈဢူတ်ႇဢူတ်ႇၸွႃးၸွႃး ငိုၼ်းငိုၼ်းတွင်းတွင်း လွင်ႈမၢၵ်ႈမီးလီပဵၼ်တူဝ်ၸဝ်ႈၵဝ်ႇၼၼ်ႉၼေႃႈ။ ၶဝ်ႁႃးမႃးဢူတ်ႇမႃးၸွႃး မႃးၵျေႃႇမႃးမူၼ်ႈ တီႈမိူင်းႁဝ်းၼႆႉ ႁဵတ်းသင်ၶဝ်သမ်ႉပွင်မိူဝ်းတီႈမိူင်းၶဝ် ႁဵတ်းသင်ၶဝ်မိူဝ်းပူၵ်းပွင်မိူင်းၶဝ် ႁဵတ်းသင်ၶဝ်မိူဝ်းယူႇႁႅဝ်ၵေႃႈ မိူဝ်းႁဵတ်းၵၢၼ်ပၢႆးမၢၵ်ႈမီး ဢမ်ႇၼၼ်ၵေႃႈ မိူဝ်းပူၵ်းပွင်ဝၢၼ်ႈဢိူင်ႇတူဝ်ၸဝ်ႈၵဝ်ႇ မိူဝ်းၵျေႃႇ မိူဝ်းဢူတ်ႇ မိူဝ်းၸွႃးတီႈမိူင်းၶဝ်ၼၼ်ႉ ႁဵတ်းသင်ၶဝ်ႁႃးပၼ်ႇယူႇႁဵတ်းၸိူင်ႉၼႆ ပေႃးၶဝ်ၶႅၼ်ႇပေႃးၼၼ် ႁဵတ်းသင်ၶဝ်ဢမ်ႇပွင်မိူဝ်းပူၵ်းပွင်မိူင်းၶဝ် ပိူၼ်ႈဝႃႈႁဵတ်းၼႆၶႃႈၼႃႇ။ ပေႃးယဝ်ႉၵေႃႈ မၼ်းမီးတၢင်းႁၼ်ထိုင်ထႅင်ႈလၢႆလၢႆဢၼ်ၼႃႇၼေႃႈ ပီႈၼွင်ႉႁဝ်းၶဝ်မၢင်ၵေႃႉ ၶႄႇတေႁၼ်မႅၼ်ႈၶႃႈၼေႃႈ။ ပေႃးဝႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉ ၵူၼ်းမၢင်ၸိူဝ်းၶႃႈၼေႃႈ ၵေႃႈဢမ်ႇၸႂ်ႈၵူႈၵေႃႉၵေႃႈ မၢင်ၸိူဝ်းၼႆႉတႄႉ ပိူၼ်ႈၵေႃႈဢမ်ႇပေႃးၶႂ်ႈႁၼ်လီၼႃႇ ပီႈၼွင်ႉႁႅင်းၵၢၼ်ႁဵတ်းၸိူင်ႉၼႆၼေႃႈ။ ၵွပ်ႈၼၼ်လႄႈ ၽူႈလႂ်ၽႂ်တီႈလႆႈယူႇၼႂ်းဝၢၼ်ႈၵိူတ်ႇမိူင်းၼွၼ်းတူဝ်ၸဝ်ႈၵဝ်ႇၼႆႉ မီးၵုင်ႇသိၵ်ႉၶႃႇ ဢၼ်ဝႃႈၼၼ်ႉၼေႃႈ။ ဢလူဝ်း ပေႃးႁဝ်းၵႂႃႇဢၢၼ်ႇတႄႉ ၶွမ်းမႅၼ်ႉၼႆတႄႉ မၢင်ၽွင်ႈမၢင်လႂ် သမ်ႉဢမ်ႇ ၶၢဝ်းၸႂ်မၢင်ၶွမ်း ဢမ်ႇၵႂႃႇဢၢၼ်ႇၼႃႇ။ ဢၢၼ်ႇယဝ်ႉၵေႃႈ မၼ်းတူၵ်းၸႂ်ၶႃႈၼေႃႈ၊ ၸႂ်ပေႃးဢမ်ႇၶႂ်ႈလီယဝ်ႉ ႁဵတ်းၸိူင်ႉၼႆၼေႃႈ။ ႁဝ်းႁၼ်ပိူၼ်ႈဝႃႈ မၢင်ပွၵ်ႈမၢင်လႂ် ဢၼ်ပိူၼ်ႈဝႃႈႁေ ဢၼ်ပဵၼ်တႄႉ မၼ်းၵေႃႈတေပဵၼ်ၸိူင်ႉၼၼ်တႄႉႁိုဝ် ႁဵတ်းၼႆၼေႃႈ။ ပိူၼ်ႈၵေႃႈဝႃႈ ႁဵတ်းသင်ႁႃႉ ပေႃးၶႅၼ်ႇပေႃးၼၼ်ႉ ႁဵတ်းသင်ႁႃႉ ပေႃးၶိုၼ်းမိူင်းတူဝ်ၸဝ်ႈၵဝ်ႇၼေႃႈ ဝႃႈသင်ဝႃႈၸိူင်ႉၼႆ။ ယဝ်ႉၵေႃႈ ထႅင်ႈတၢင်ႇၸိူဝ်ႉတၢင်ႇမဵဝ်း မိူဝ်ႈလဵဝ်ၼႆႉႁႃႉ ဢၼ်ပိူၼ်ႈၶတ်းၸႂ်ဢုပ်ႇၵၼ် တေႃႇထိုင်မိူဝ်ႈဝႃးၵေႃႈ တိုၵ်ႉႁၼ်ဢွၵ်ႇမႃးတီႈၶႃႈၼႃႇ။ လွင်ႈဝႃႈ ဢၼ်တီႈပိူၼ်ႈတုၵ်းယွၼ်းသွင်ၶေႃႈၼၼ်ႉ ၼၢင်းယိင်းၼႆႉ ပေႃးဝႃႈပႃးတွင်ႉယဝ်ႉၼႆၵေႃႈ ႁႂ်ႈပွၵ်ႈၶိုၼ်းမိူင်းဝႃႈ။ ယဝ်ႉၵေႃႈ ထႅင်ႈဢၼ်ႁႃႉ ႁႂ်ႈယုၵ်ႉလိူၵ်ႈၵူၼ်းၸွမ်းႁႂ်ႈၼႆ ပိူၼ်ႈတေၶတ်းၸႂ်ႁႂ်ႈမၼ်းပဵၼ်မႃးပၵ်းပိူင်ၼၼ်ႉၼႃႇၼေႃႈ။ လွင်ႈၼႆႉၵေႃႈ ဝႆႉမႃးၵေႃႈဢမ်ႇလႆႈၶႃႈၼေႃႈ၊ မၼ်းၵေႃႈဢမ်ႇလီပၵ်းတႃပႂ်ႉတူၺ်းယူႇ။ ပေႃးဝႃႈမၼ်းပဵၼ်ပၵ်းပိူင်မႃးတႄႉတႄႉ ပေႃးဝႃႈၼႆတႄႉၵေႃႈ ၼၼ်ႉၼႃႇ ပီႈၼွင်ႉႁႅင်းၵၢၼ် တီႈဢၼ်ဢဝ်ပေႃႈဢဝ်မႄႈမႃးယူႇၸွမ်းၵေႃႈလႄႈသင် ပႃးတွင်ႉတီႈမီးလုၵ်ႈၵေႃႈလႄႈသင် လႄႈၸိူင်ႉၼႆ မၼ်းၵေႃႈသမ်ႉၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈႁႂ်ႈၼႆၼေႃႈ။ လွင်ႈပၵ်းပိူင်ဢၼ်ၼႆႉ မၼ်းတေပဵၼ်မႃးႁႃႉ ဢမ်ႇပဵၼ်မႃးၼႆၼၼ်ႉတႄႉ ႁဝ်းၵေႃႈဢမ်ႇႁူႉ။ ၵွပ်ႈၼၼ်လႄႈ ႁဝ်းၶႃႈၵေႃႈ လူဝ်ႇသိုပ်ႇပႂ်ႉတူၺ်းၵႂႃႇၸိူင်ႉၼႆၼေႃႈ ပီႈၼွင်ႉၼေႃႈ။ ၵေႃႈလႆႈထွမ်ႇလႆႈငိၼ်းၸိူင်ႉၼႆ ယႃႇပေတူၵ်းၸႂ်ႁႅင်းၼႃႇ ၼင်ႇၵဝ်ႇၶႃႈၼေႃႈ။ ၵူၺ်းၼႃႇဝႃႈ ႁဝ်းဝႆႉမေႃၵေႃႈဢမ်ႇလႆႈ ၵေႃႈလူဝ်ႇပႂ်ႉထွမ်ႇတူၺ်းၼေႃႈၶႃႈ။ ၵေႃႈပၵ်းတႃပႂ်ႉတူၺ်းယူႇ ယူႇယူႇ ပေႃးမီးလွင်ႈလၢၵ်ႇလၢႆးၵေႃႈ တေဢဝ်မႃးၶႆႈၼႄၵၼ်ၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ၶႃႈ။ မိူဝ်ႈၼႆႉမီးၶၢဝ်ႇၾႆးမႆႈပဵၼ်သွင်တီႈၼေႃႈ၊ လူင်ပွင်ၸိုင်ႈပိူၼ်ႈၵေႃႈ လၢႆးဝၢင်းၽႅၼ်လွင်ႈပၢႆႈၽေးၵတ်ႉၶႅၼ်ႇတႄႉၼေႃႈ။ ၶူဝ်ငိၼ်းယႃႇႁႂ်ႈထူပ်းတူဝ်လႃးလႃးသေၵမ်းၼေႃႈ။ ပေႃးပဵၼ်မိူင်းႁဝ်းတႄႉ ၸိူဝ်းဢၼ်ၺႃးၾႆးၼၼ်ႉ လိူဝ်သေၵႂႃႇၵိူတ်ႇမႂ်ႇ ဢမ်ႇမီးလၢႆးလႂ်ယဝ်ႉ။ တေႃႈၼင်ႇတီႈဢမ်ႇမီးၽေး ၶဝ်တင်းသၢင်ႈႁႂ်ႈမီးလူင် ၼႆဝႃႈၼေႃႈ။ မၢၼ်ႈတႄႉၼႆၼေႃႈ။ ၼၼ်ႉယဝ်ႉၶႃႈ လွင်ႈဢၼ်လူင်ပွင်ၸိုင်ႈပိူၼ်ႈဝၢင်းၽႅၼ်ၼႆႉ မၼ်းၵေႃႈမီးလွင်ႈၵဵဝ်ႇၶွင်ႈတႄႉၼေႃႈ ပီႈၼွင်ႉၼေႃႈ။ ဢၼ်တီႈဝႃႈ ဝီႇရိယပႄႉၵၢမ်ႇၼႆႉ ပေႃးဝႃႈဝီႇရိယဝႆႉသင်ဝႆႉႁဵတ်းၼႆၵေႃႈ မၼ်းၵေႃႈလူတ်းယွမ်းလႆႈ လွင်ႈၵလူႉလွင်ႈသုမ်း ႁဵတ်းၸိူင်ႉၼႆလႆႈၽွင်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ၸၢႆးထုၼ်းဢီး လွင်ႈၸၢႆးထုၼ်းဢီးၼၼ်ႉၵေႃႈ မၼ်းတေမီးၵူၼ်းတီႈႁိူၼ်းၶႃႈၼေႃႈ ယၢတ်ႈပီႈၼွင်ႉ ၵူၼ်းႁဵတ်းၵၢၼ်ၸွမ်းၵၼ်လႄႈ ၸိူင်ႉၼႆ ပိူၼ်ႈၵေႃႈ ပိူၼ်ႈၵေႃႈမႃးတုၵ်းယွၼ်းၶႃႈၼေႃႈ ႁႂ်ႈလႆႈႁပ်ႉလွင်ႈၽဵင်ႇပဵင်းပဵၼ်ထမ်း ႁဵတ်းၸိူင်ႉၼႆဢေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 ဢူဝ်ႈ မိူဝ်ႈၼႆႉပဵၼ်ဝၼ်းဢင်းၵၢၼ်းၼႃႇၼေႃႈ။ ၶၢဝ်းယၢမ်းၵေႃႈဝႆးၼႃႇၼေႃႈ။ သမ်ႉပေႃးတေၶဝ်ႈဝၢတ်ႇထႅင်ႈယဝ်ႉ ဢမ်ႇႁိုင်သင်ၼႆၵေႃႈ သမ်ႉပေႃးၶဝ်ႈဝၢတ်ႇထႅင်ႈယဝ်ႉၼေႃႈ။ တိုဝ်ႉႁူင်းၼႆႉပဵၼ်တႆးၶူင်းမိူင်းၶွၼ်ဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ မိူင်းၶွၼ်ၼႆၼေႃႈ။ ဢေႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဝႃႉၶဝ်ၼႆႉ မိူၼ်ပူႇၵႄႇလႄႈ ၾၢႆႇဢုပ်ႉပိူင်ႇတၢင်းႁဝ်းတႄႉၶႃႈ။ တူဝ်ၸဝ်ႈၵဝ်ႇလႄႈ ၸုမ်းၸဝ်ႈၵဝ်ႇ သမ်ႉၶိုၼ်းဢွၵ်ႇပၵ်းပိူင် ႁၢမ်ႈလွင်ႈၵိၼ်ယႃႈ တေႃႇၵူၼ်းဝၢၼ်ႈၵူၼ်းမိူင်း။ ဢေႃႈ ဢၼ်ၼႆႉၵေႃႈ တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းဝႃႉ သင်ႇၶဵင်ႇၶႅင် လွင်ႈၶုတ်းၶမ်းလႄႈ မိူင် ႁႂ်ႈၸွမ်းပိူင်ၼႆၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ ပၼ်ႁႅင်းယူႇတီႈလႂ်တၢင်းလႂ်ၽွင်ႈ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူင်းႁဝ်းၼႆၵေႃႈ မၼ်းၵေႃႈမီးဢၼ်ၼၼ်ႉၼႃႇ မီးၶူဝ်းႁႄႈၶူဝ်းတိုၼ်း ဢၼ်မီးၵႃႈမီးၶၼ်တင်းၼမ်ၼေႃႈ။ လုၵ်ႈဢွၼ်ႇၼၼ်ႉ ၸွင်ႇတေၸႂ်ႈမႄႈမၼ်းႁဵတ်းႁိုဝ်ၼေႃႈၼႆ လႅပ်ႈတေမႅၼ်ႈယဝ်ႉၶႃႈ။ မႄႈမၼ်းႁႄ လုၵ်ႈမၼ်းႁႄၼၼ်ႉၼႃႇၼေႃႈ။ ၸႂ်လဵၵ်ႉၼႃႇဝႃႈ ပေႃးၶဝ်ဢမ်ႇသူၼ်ၸႂ်ၼႆၶႃႈဝႃႈၼၼ်ၼႃႇ။ ၼႆၵေႃႈ လွင်ႈၼႃႈႁိူၼ်းၼႆၵေႃႈ ပဵၼ်လွင်ႈယႂ်ႇမိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈ ဝူၼ်ႉပွတ်းတႄႉ မၼ်းၵေႃႈဢမ်ႇလီပဵၼ်ၼေႃႈ ႁဝ်းဝႃႈၼေႃႈ။ မႃးထႅင်ႈၶႃႈ ပၼ်ႁႅင်းယူႇၶရဵၼ်း ၸုၵ်းယူႇၾၢႆႇမၢၼ်ႇမႅၼ်ႈ ဢမ်ႇၵႂႃႇပူၼ်ႉပႅၼ်ၽၢႆႇဢွၼ်တၢင်းၶႃႈ ဢမ်ႇပၼ်ႁႅင်းလွင်ႈယၢမ်ႈၶုၺ်ၶႃႈၼႆၼေႃႈ။ ဢေႃႈၶႃႈ ၼႆၵေႃႈ ပၼ်ႁႅင်းယူႇၶရဵၼ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈတွင်ႈတၵ်ႉပၼ်တၢင်းႁၼ်ထိုင် ၽိူမ်ႉထႅမ်ၶေႃႈမုၼ်းမႃးၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလွင်ႈ ၸပၢၼ်ႇၸွႆႈငိုၼ်း ၶႅမ်ႇပူဝ်းတီးယႃး 500 လၢၼ်ႉၼႆၼေႃႈ။ ပၼ်တၢင်းႁၼ်ထိုင်မႃး လွင်ႈယၢင်ႇၵေႃႈ လွင်ႈၽွင်း လွင်ႈၾၢႆႇဢုပ်ႇဢူဝ်းၼွၵ်ႈမိူင်းၼႆႉၵေႃႈ လမ်ႇလွင်ႈၼႆ မႅၼ်ႈတႄႉၶႃႈဢေႃႈ။ ပိူၼ်ႈႁွင်ႉဝႃႈ ၽွင်းလူင်ၾၢႆႇၼွၵ်ႈမိူင်းၼေႃႈ။ မိူင်းလႂ်ၵေႃႈမီးၶႃႈၼေႃႈ။ ၼႂ်းမိူင်းႁဝ်းၵေႃႈမီးမိူၼ်ၵၼ်ၶႃႈယဝ်ႉ။ မိူၼ်ၸိူင်ႉဝႃႈ ၼႂ်းတပ်ႉသိုၵ်းတႆးလႄႈ ၸိူင်ႉၼႆၼႆႉၶႃႈၼႃႇ ၾၢႆႇဢုပ်ႇဢူဝ်းၸွမ်းၼွၵ်ႈမိူင်းၼႆႉၶႃႈၼႃႇ ၾၢႆႇၼွၵ်ႈမိူင်းႁႄႉၼႆႉၼေႃႈ ၾၢႆႇတိတ်းတေႃႇၵပ်းသိုပ်ႇၼွၵ်ႈမိူင်းႁႄႉၼႆႉၼေႃႈ ၾၢႆႇတိတ်းတေႃႇၵပ်းသိုပ်ႇၼွၵ်ႈမိူင်းၼႆႉ လမ်ႇလွင်ႈတႄႉတႄႉဢေႃႈ ပေႃးဝႃႈမႃးၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ တေၶူၺ်းသူၼ်းႁႂ်ႈၽူႈလႂ်ၽႂ်ပဵၼ် ႁၼ်ထိုင်ၵၢင်ၸႂ်ႁဝ်း ဢေးလူဝႃႈ ၸွႆႈထႅမ်ဝႃႈ ပွင်ႇၸႂ်ဝႃႈ ႁဵတ်းၸိူင်ႉၼႆ မၼ်းယူႇတီႈၾၢႆႇၼွၵ်ႈမိူင်းမူတ်းမူတ်းလႄႈၼေႃႈ။ ၾၢႆႇၵႂႃႇဢုပ်ႇဢူဝ်းၸွမ်းပိူၼ်ႈဝႃႈ သင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈမီးၾၢႆႇတိတ်းတေႃႇၵပ်းသိုပ်ႇၼွၵ်ႈမိူင်းၶႅၼ်ႇၼႆၵေႃႈ မၼ်းၵေႃႈလီၵျႃႉၶႃႈဢေႃႈ။ ၾၢႆႇတိတ်းတေႃႇၵပ်းသိုပ်ႇၼွၵ်ႈမိူင်း ယဝ်ႉၵေႃႈ ၾၢႆႇၽူႈၶၢၼ်ပၢၵ်ႇလႄႈ ၸိူင်ႉၼႆၼေႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇလႄႈ ၸိူင်ႉၼႆၼႆႉ ပိူၼ်ႈၵေႃႈ တႃႇတေမႃးႁပ်ႉတၼ်းႁႅင်း ပိူၼ်ႈၵေႃႈလိူၵ်ႈမႃးၶႃႈၼေႃႈ တီႈလႂ်တၢင်းလႂ် သဵမ်ဝႃႈႁႄႉၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ၼမ်ႉမၼ်းၸၢၵ်ႈတီႈမူႇၸေႊတႄႉၵေႃႈ ဢမ်ႇသိုဝ်ႉယၢပ်ႇၶႃႈ။ ၶႂ်ႈယၢပ်ႇၵေႃႈ လႆႈသွၼ်ႇႁႂ်ႈမီးငိုၼ်းၵူၺ်း။ ဢေႃႈ ဢေႃႈ ၶႂ်ႈယၢပ်ႇလႄႈ ၶႂ်ႈဢၢပ်ႇ ဢလူၺ်း ၵၢမ်ႇလီတႄႉ ဝႃႈၼၼ်လႄႈ။ ႁပ်ႉထွမ်ႇယူႇတႃႇသေႇ ဢၢၼ်ႇမႂ်ႇၶႃႈၼႃႇ။ မႂ်ႇသုင်ၶႃႈ ႁပ်ႉထွမ်ႇယူႇတႃႇသေႇၶႃႈ။ ၼမ်ႉမၼ်းၸၢၵ်ႈတီႈမူႇၸေႊတႄႉ ဢမ်ႇသိုဝ်ႉယၢပ်ႇၶႃႈ။ ၶႂ်ႈဢၢပ်ႇၵေႃႈ သွၼ်ႇႁႂ်ႈမီးငိုၼ်းၵူၺ်း။ ဢူဝ်းႁူဝ်း ၸူမ်းၸွမ်းတႄႉ။ ပီႈၼွင်ႉႁဝ်းၶႃႈ တီႈဢၼ်ယူႇဝႆႉတီႈဝဵင်းမူႇၸေႊၼႆႉၵေႃႈ သွၼ်ႇဝႃႈၵၢမ်ႇလီၶႃႈၼႃႇ ၼေႃႈ။ မၼ်းပဵၼ်ပိုၼ်ႉတီႈတီႈလီဢႃႇ ပဵၼ်ပိုၼ်ႉတီႈဢၼ်တိတ်းၸပ်းလႅၼ်လိၼ်ၼႆႉ ပေႃးထႅင်ႈဢိတ်းမႃးတႄႉ တီႈလိၼ်တီႈႁၢင်ႈၼႆႉ တေၵႃႈၵျႃႉၼေႃႈ။ ပေႃးဝႃႈဝၢၼ်ႈမိူင်းၼႆႉ မၼ်းမီးပၢင်တိုၵ်းယဝ်ႉ ယဝ်ႉၵေႃႈ ပိူၼ်ႈတိူဝ်းပိုတ်ႇလွင်ႈၵႃႉလွင်ႈၶၢႆ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ ၼၼ်ႉယဝ်ႉ လူမ်းငိူဝ်ႈၶဝ်ၼၼ်ႉ မိူၼ်ၼင်ႇၽီတွင်လိူင် ဢၼ်ဝႃႈၼၼ်ႉယဝ်ႉ။ ၵမ်းလီၵမ်းၵူၺ်းၵေႃႈ ၸႃႉၶိုၼ်း ပဵၼ်ယွၼ်ႉႁူဝ်ႁွၵ်ႈတူဝ်လဵဝ် ယဝ်ႉဝႃႈ ပေႃးမၼ်းၶိုၼ်ႈမႃးပဵၼ်ၶုၼ်မိူင်းၵေႃႈ မိူင်းသုၵ်ႉ။ ဢေႃႈ ၵၼ်ႇတေႃးၶႃႈ ဢၢၼ်ႇၽိတ်းဢၢၼ်ႇထုၵ်ႇ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇလူၺ်ႈလွင်ႈဢီႇရၢၼ်းၶႃႈၼေႃႈ။ ဢေႃႈ သၢႆငၢႆငဝ်းလၢႆးတီႈဢီႇရၢၼ်း ၶႂ်ႈသုၵ်းမႃးၵေႃႈၵမ်းၵူၺ်း ၶႂ်ႈလီမႃးၵေႃႈၵမ်းၵူၺ်း ၶႂ်ႈဝႃႈၸိူင်ႉၼႆၼေႃႈ။ ဢေႃႈၶႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ ၼွင်ႉမူတဵင်ႉ ၼွင်ႉမူၵေႃႈ ဢွၼ်ႁဝ်းလၢမ်းၽိတ်းယဝ်ႉၼႆၶႃႈၼေႃႈ။ သပဵင်ႇလႆႈၵႂႃႇၼႆၶႃႈၼႃႇ ပၢင်ၶႅင်ႇပိတ်ႉပၢင်ၼၢင်းလူၵ်ႈလုမ်ႈၾႃႉ ၼႂ်းပီ 2026 ၼႆႉၼႆၶႃႈၼေႃႈ ၵေႃႈလႆႈႁပ်ႉသူးရၢင်းဝၼ်းၵႂႃႇ 50 လၢၼ်ႉတေႃႇလႃႇ။ ဢူဝ်းႁူဝ်း သွၼ်ဝႃႈလႆႈၼမ်တႄႉၶႃႈၼေႃႈ။ ၼမ်ႉယႂ်ႇၵေႃႈႁိူဝ်းသုင်ၼႆၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ပီႈၼွင်ႉႁဝ်းၶႃႈ ဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈၸွမ်း Starlink ၵေႃႈ ယိၼ်းၸူမ်းၸွမ်းယဝ်ႉၼႆၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ ဝႃႈတၢင်းႁၼ်ထိုင်တႄႉ တၢင်းႁၼ်ထိုင်တႄႉ ဢမ်ႇလီယုမ်ႇပိူၼ်ႈငၢႆႈဝႃႈ။ မႅၼ်ႈယဝ်ႉၶႃႈ။ မိူဝ်ႈဝႃႈႁဝ်းၶႃႈတေယုမ်ႇၽႂ်သေၵေႃႉၵေႃႉၼၼ်ႉ ႁဝ်းလူဝ်ႇထၢမ်ပိူၼ်ႈၶႃႈၼေႃႈ ယႃႇပေဢၢႆၶႃႈၼႃႇ။ မၢင်ၵေႃႉၼႆႉဢၢႆ ပေႃးဝႃႈတေၵႂႃႇထၢမ်ပိူၼ်ႈၵေႃႈ လီဢၢႆပိူၼ်ႈ ၸိူင်ႉၼၼ်ၸိူင်ႉၼႆႁႃႉၼႆႉၼေႃႈ။ ႁဝ်းၵေႃႈထၢမ်တီႈ မိူၼ်ၼင်ႇဢၼ်ပိူၼ်ႈမီးတူဝ်ထူပ်းႁႃႉ သင်ႁႃႉ လႆႈႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ လွင်ႈယွၵ်ႇလွင်ႈလႅၼ်ၼႆႉၶႃႈၼႃႇ ဢၼ်လႅၼ်ႁဵတ်းဝတ်းႁဵတ်းဝႂ်လႄႈ ၸိူင်ႉၼႆၵေႃႈမီးၼႆၶႃႈဝႃႈၼႆ။ ဝႂ်ၵပ်းတူဝ်မၢတ်ႈၽူင်တဵၼ်ႇ ပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ဝီႇသႃႇ လႄႈ ၸိူင်ႉၼႆ။ ၵွပ်ႈၼၼ်လႄႈ မိူဝ်ႈဝႃႈပီႈၼွင်ႉႁဝ်းၶႃႈ တေႁဵတ်းဝတ်းႁဵတ်းဝႂ် တီႈၽူႈလႂ်ၽႂ်ၼႆၵေႃႈ ႁႂ်ႈလႆႈလဵပ်ႈႁဵၼ်းတူၺ်းလီလီၼေႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ သင်ဝႃႈၶေႃႈၵႂၢမ်းဢၼ်လႂ် တီႈဝႃႈမၼ်းတူၵ်းႁူင်ႈတူၵ်းႁၢႆ ၶႃႈဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ယွၼ်းၼွမ်းယႂ်ႇၼမ်ၼႆၶႃႈၼေႃႈ။ မိူဝ်ႈၼႆႉၼႆႉ သဵင်ၶႃႈႁဝ်း တေဢမ်ႇပေႃးလီထွမ်ႇၶႃႈၼႃႇ၊ မိူၼ်သဵင်သၼ်ႇသၼ်ႇ သဵင်ၵိုတ်းၵိုတ်းၶမ်ၶမ် ႁၢင်ႈႁႅင်းၼႆဝႆႉ။ ဢၼ်ၼႆႉၵေႃႈ ယွၼ်းၼွမ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းပဵၼ်ၶေႃးၶူမ်းၼႆၶႃႈ ဢေႃႈၼႃႇ၊ ပဵၼ်ၶေႃးၶူမ်းဢိတ်းၼိုင်ႈၼႆၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈၼၼ် မၢင်ပွၵ်ႈမၢင်လႂ် လၢတ်ႈလၢတ်ႈၵႂႃႇယဝ်ႉၵေႃႈ မၼ်းၶူမ်း မၼ်းၶႂ်ႈဢၢႆ ႁဵတ်းၸိူင်ႉၼႆၼေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ယွၼ်ႉၵွပ်ႈဝႃႈ ၵိၼ်ၼမ်ႉၵတ်းၼႆၶႃႈ။ ၶႃႈသၢႆမွၵ်ႇႁွမ် ဢမ်ႇလႆႈၵိၼ်ၼမ်ႉၵတ်းႁိုင်ၼႃႇယဝ်ႉၼေႃႈ၊ ၵေႃႈတေၵိၼ်ၼမ်ႉယူႇယူႇ ၵွပ်ႈပိူဝ်ႈဝႃႈ မၼ်းၵတ်းယူႇယဝ်ႉ ႁဵတ်းၼႆ ဢမ်ႇၸႂ်ႈႁႃႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉႁမ်ႉ မၼ်းပဵၼ်ၶၢဝ်းမႆႈၼေႃႈ၊ မိူဝ်ႈလဵဝ်ၼႆႉမၼ်းမႆႈ မၼ်းမႆႈႁႅဝ်ၵေႃႈ မိူဝ်ႈဝႃးမိူဝ်ႈသိုၼ်းၼႆႉ ၵိၼ်ၼမ်ႉၵတ်းဢႃႈ၊ ဢဝ်ၼမ်ႉၵတ်းႁေၵေႃႈ မႃးၵိၼ်ၵေႃႈ ၵိၼ်ဢိုၵ်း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  ႁဵတ်းၼႆၼေႃႈ။ ယဝ်ႉၵေႃႈ ႁမ်ႉၵိၼ်ပႃးၼမ်ႉၶႅင် ၸိူင်ႉၼႆဢႃႈ။ ဢေႃႈ ႁဵဝ်ၵေႃႈ ယူႇယူႇၵေႃႈ ဢဝ်ၶေႃးၶူမ်းပႅတ်ႈ ၸိူင်ႉၼႆၶႃႈၼႄႈ။ ပေႃးဝႃႈပဵၼ်ၶေႃးၶူမ်းၼႆႉ ပီႈၼွင်ႉႁဝ်းၶႃႈ ၵိၼ်ၼမ်ႉဢီႈသင်ၽွင်ႈ။ မိူဝ်ႈၸဝ်ႉၼႆႉၶႃႈ သႂ်ႇမၢၵ်ႇႁွမ် ၵိၼ်ၼမ်ႉဢုၼ်ႇလေႃးၵိူဝ် ယဝ်ႉၵေႃႈ သႂ်ႇမၢၵ်ႇၽႃႈႁႂ်ႈၼႆၼႄႈ ၸွင်ႇမၼ်းၸွႆႈလႆႈၵေႃႈ ဢမ်ႇႁူႉဝႃႈ။ လိူဝ်သေၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ ၸႂ်ႉလွၵ်းလၢႆးၸိူင်ႉႁိုဝ်ၽွင်ႈၼႆ ၽူႈလႂ်ၽႂ်ႁူႉ ၸွႆႈလၢတ်ႈပၼ်ၽွင်ႈၶႃႈၼႃႈ။ ၶႃႈသႂ်ႇမၢၵ်ႇႁွမ် တေႁဵတ်းၵိၼ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၶေႃးၼႆႉ မၼ်းဢမ်ႇပေႃးလီယူႇၶႃႈ၊ ယူႇယူႇ မၼ်းၵေႃႈၶႂ်ႈၶူမ်းၶူမ်း ႁဵတ်းၸိူင်ႉၼႆၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။